မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 9 လိူၼ်ထူၼ်ႈ 3 ပီ 2025 ၶၢဝ်ႇၶိုတ်းတၼ်း ႁူဝ်ၶမ်ႈ 5 မူင်း။ ဝၼ်းမိူဝ်ႈၼႆႉၶႃႈၼႃႇ ၸုမ်းသၢႆသိုၵ်းႁူင်းၽိုင်ႈ ဢွၵ်ႇမႃးယိုၼ်ယၼ် ယွမ်းႁပ်ႉယဝ်ႉၶႃႈဝႃႈ လႆႈယိုဝ်းတၢႆမႅၼ်ႈ ၸဝ်ႈသြႃႇလႄႈ ၵူၼ်းမိူင်းၵေႃႉၼိုင်ႈ ဝၼ်းၼၼ်ႉၼႆၶႃႈ။ ဢၼ်ၼႆႉ တေယွၼ်းတေႃႇတႆႇၶႆႈၼႄပီႈၼွင်ႉၶဝ် မိူဝ်ႈပူၼ်ႉမႃး ဝၼ်းထီႉ 4 လိူၼ်ထူၼ်ႈ 3 ပီ 2025 ၶၢဝ်းယၢမ်းႁူဝ်ၶမ်ႈ 5 မူင်း တီႈဝဵင်းၽၢႆၶုၼ်ၼႃႇ ဢုၵ်ႉၸုၼႃးႁီး တီႈဝၢၼ်ႈဢုမ်ႇတိုင်းၼႆၶႃႈ။ မိူဝ်ႈၽွင်းဝၼ်းၼၼ်ႉၶႃႈၼႃႇ မီးၸုမ်းယိပ်းၵွင်ႈၵၢင်ႇ ၸုမ်းၼိုင်ႈ ၶဝ်ႈမႃးယိုဝ်း ၸဝ်ႈသြႃႇထမ်ႇမသႃႇရ ဢႃႇယုၸဝ်ႈ 47 ပီ ယဝ်ႉၵေႃႈ ၵူၼ်းႁိူၼ်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၸၢႆးဢၢႆႈပီး လွၼ်ႇထၢင်ႇတီႈၵႂႃႇလႄႈ ၵူၼ်းၸၢႆးၼၼ်ႉၵေႃႈ တၢႆထၢင်ႇတီႈၵႂႃႇၶႃႈၼႃႇ ဝၼ်းၼၼ်ႉ။ ၵဵဝ်ႇလူၺ်ႈလွင်ႈၼႆႉႁေၵေႃႈ ၸုမ်းယိပ်းၵွင်ႈၵၢင်ႇ ၸိူဝ်း PDF ၸိူဝ်းၼႆႉၵေႃႈ ဢွၵ်ႇမႃးလၢတ်ႈၼၼ်ႉၶႃႈၼႃႇ ဝႃႈဢမ်ႇၸႂ်ႈၽီမိုဝ်းၸုမ်းၶဝ် ပဵၼ်ၼၼ်ပဵၼ်ၼႆ ၶဝ်တေႁႃၵူၼ်းႁဵတ်းမၼ်းႁႂ်ႈလႆႈႁၢင်ႈႁဵင်ၼႆ သုၵ်ႉသၵ်ႉၵႂႃႇ ဢိတ်းၼိုင်ႈ။ လူၺ်ႈၼႂ်းၵႄႈၼႆႉ ၵူၼ်းမိူင်းပိုၼ်ႉတီႈၼႆႉၵေႃႈ ဢွၵ်ႇမႃးၶႃႈၼႃႇ ဢွၵ်ႇမႃးလၢတ်ႈ ဢွၵ်ႇမႃးတုၵ်းယွၼ်းဝႃႈ ႁႂ်ႈၵူႈၽၢႆႇၽၢႆႇ ၵူႈၸိူဝ်ႉၸိူဝ်ႉ ၸွႆႈတူၺ်းထိုင်ပၼ် ႁႂ်ႈမၼ်းလႆႈမီးလွင်ႈတြႃး ႁႂ်ႈဢမူႉမၢၼ်ႇမၼ်းဢွၵ်ႇမႃးၼႆ ဢွၼ်ၵၼ်တုၵ်းယွၼ်းၸိူင်ႉၼႆ။ မိူဝ်ႈၼႆႉၵေႃႈ ၸုမ်းသၢႆသိုၵ်းႁူင်းၽိုင်ႈ ဢွၵ်ႇမႃးယွမ်းႁပ်ႉယဝ်ႉၶႃႈ ဝႃႈပဵၼ်ၽီမိုဝ်းၸုမ်းၶဝ်ၼႆၶႃႈ ဢွၵ်ႇလိၵ်ႈမႃးယွမ်းႁပ်ႉဢဝ်ၶႃႈၼႃႇ ပဵၼ်ၽီမိုဝ်းၸုမ်းသၢႆသိုၵ်းႁူင်းၽိုင်ႈ။ ဢၼ်ၼႆႉၶႃႈ ပိၼ်ႇႁင်းၵူၺ်းၶႃႈၼႃႇ မၼ်းပဵၼ်ၽၢႆႇမၢၼ်ႈဝႆႉ ၶၢဝ်ႇတႄႉ ၶဝ်ဢွၵ်ႇမႃးဝႃႈပဵၼ် ပျႃးသိတ်ႉၸဝ်ႈၼႆၶႃႈ။ ၶႃႈၵေႃႈယွၼ်းပိၼ်ႇဝႃႈပဵၼ်သၢႆသိုၵ်းႁူင်းၽိုင်ႈၼႆၶႃႈၼႃႇ။ ၸုမ်းၶဝ်ဢွၵ်ႇလိၵ်ႈမႃးလၢတ်ႈၼႄဝႃႈ ၶဝ်ထၢင်ႇထိူမ်ဝႃႈ ၸဝ်ႈလႄႈ ၸဝ်ႈႁဝ်းၼႆႉ ၸဝ်ႈဢၼ်လွၼ်ႇၵႂႃႇၼႆႉၶႃႈၼႃႇ ၸဝ်ႈထမ်ႇမသႃႇရၼႆႉ ပဵၼ်သၢႆလပ်ႉၶွင်သိုၵ်းမၢၼ်ႈၼႆၶႃႈ။ မိူဝ်ႈၽွင်းႁူဝ်ၶမ်ႈၼၼ်ႉ ၶဝ်မႃး ႁႂ်ႈၸဝ်ႈၵႂႃႇၸွမ်းၸုမ်းၶဝ် ႁႂ်ႈတေယွၼ်းၵႂႃႇၸႅတ်ႈထၢမ်ၼႆၼၼ်ႉၼႃႇ ၸဝ်ႈသမ်ႉဢမ်ႇယွမ်း ၸဝ်ႈလၢတ်ႈဝႃႈ ဢမ်ႇမီးလွင်ႈသင်တႃႇတေဢုပ်ႇၼႆႁေၵေႃႈ ပဵၼ်ထဵင်ၵၼ်ဢိတ်းၼိုင်ႈၼၼ်ႉၶႃႈလႃႇၼႃႇ။ ၽွင်းယၢမ်းၼင်ႇၼၼ် ၸဝ်ႈၵႂႃႇၸွမ်းႁေၵေႃႈ ၼႂ်းၵူၼ်းၶဝ် ၸုမ်းယိပ်းၵွင်ႈၵၢင်ႇၼႆႉ ၸုမ်းႁူင်းသိုၵ်းၼႆႉ သၢႆသိုၵ်းႁူင်းၽိုင်ႈၼႆႉ ၼႂ်းၸုမ်းၶဝ်ၵေႃႉၼိုင်ႈၼၼ်ႉၵေႃႈ လႆႈဢဝ်ၵွင်ႈႁေၵေႃႈ ယိုဝ်းၸဝ်ႈတင်းတပႄးၸဝ်ႈႁေ တၢႆၵႂႃႇဝၼ်းၼၼ်ႉၶႃႈၼႃႇ။ ၶဝ်မၢပ်ႇၼႄဝႃႈ ၼႂ်းၽူၼ်း ၼႂ်းမိုဝ်းထိုဝ်ၸဝ်ႈၼၼ်ႉၼႆႉ မီးလၵ်းထၢၼ်ၼႄဝႃႈ ၸဝ်ႈၼႆႉလႆႈပၼ်ၶၢဝ်ႇၵႂႃႇတီႈသိုၵ်းမၢၼ်ႈၼႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ႁေၵေႃႈ လႆႈယိုဝ်းၵၼ်ၵႂႃႇၼႆ ယွၼ်းၵႂႃႇၸႅတ်ႈထၢမ်လီလီ ၸဝ်ႈသမ်ႉဢမ်ႇၵႂႃႇၸွမ်း ယွၼ်ႉပိူဝ်ႈၼႆႁေလႄႈ လႆႈယိုဝ်းတၢႆၼႆၶႃႈ။ ဢွၵ်ႇမႃးလၢတ်ႈၸိူင်ႉၼႆၶႃႈၼႃႇ။ ဢၼ်ၼႆႉ ၵူၼ်းမိူင်းပိုၼ်ႉတီႈၵေႃႈ ဢွၵ်ႇမႃးလၢတ်ႈဝႃႈ သင်ၸိူဝ်ႉဝႃႈမီးလၵ်းထၢၼ်တႄႉတႄႉ ႁဵတ်းသင်လႄႈ ဢမ်ႇဢဝ်ဢွၵ်ႇမႃးၼႄၵူၼ်းမိူင်း ဢမ်ႇထုၵ်ႇလီဢဝ်ၸႂ်တူဝ်ၸဝ်ႈၵဝ်ႇႁေၵေႃႈ ႁဵတ်းလႃႈလီႈႁဵတ်းၵႂႃႇၸိူင်ႉၼႆ ဢမ်ႇထုၵ်ႇလီလႆႈဢဝ်ၵၼ်တၢႆ။ သင်ၸိူဝ်ႉဝႃႈမီးလၵ်းထၢၼ်တႄႉတႄႉၵေႃႈ ဢဝ်ဢွၵ်ႇမႃးလႄႈ ၼႆၼၼ်ႉၼႃႇၼႃႇ။ ၵဵဝ်ႇလူၺ်ႈလွင်ႈၼႆႉႁေ ၽၢႆႇသၢႆသိုၵ်းႁူင်းၽိုင်ႈၶဝ်ၵေႃႈ ၵူၼ်းလူင်ၽၢႆႇၼိူဝ်ၶဝ် မွၵ်ႇလၢတ်ႈဝႃႈ တေပၼ်တၢမ်ႇတၢင်းၽိတ်း ၵေႃႉဢၼ်လႆႈမႃးယိုဝ်းမႅၼ်ႈၸဝ်ႈသြႃႇၼႆႉႁေၵေႃႈ ႁဵတ်းၸွမ်း ဢုပတေႇၶဝ်ၼၼ်ႉၼႃႇၼႃႇ ႁဵတ်းၸွမ်းၽိင်ႈၶဝ် ဢၼ်ၶဝ်မၵ်းမၼ်ႈဝႆႉၼႂ်းၸုမ်းၶဝ်ၼႆၶႃႈဝႃႈ။ ပေႃးၼႆ ႁဝ်းၶႃႈၵႂႃႇထႅင်ႈႁူဝ်ၼိုင်ႈၶႃႈၼေႃႈ။ တီႈဝဵင်းတၢင်ႉၶီႈလဵၵ်းၶႃႈ ၵၢတ်ႇၵၢင်ၶမ်ႈ ဢၼ်ၶႃႈယၢမ်ႈမႃးၼၼ်ႉ လူၼႄၼၼ်ႉၼႃႇ ဢမ်ႇၵိုၼ်းၼႆၶႃႈဝႃႈ ႁဵတ်းႁႂ်ႈၸဝ်ႈလၢၼ်ႉၸဝ်ႈသႅင်ၶဝ် ဢၼ်ၵႂႃႇၶၢႆၸိူဝ်းၼၼ်ႉ ၶႂ်ႈယွမ်းသုမ်းၼႆၵေႃႈ ဢမ်ႇၵႂႃႇၶၢႆၼၼ်ႉၼႃႇၼႃႇ။ လၢၼ်ႉတင်းမူတ်းၼႆႉၼႃႇ မၼ်းတေမီးယူႇမွၵ်ႈ 400 ၼႆၶႃႈဝႃႈ။ ၼိုင်ႈလၢၼ်ႉၼႆႉ ႁႅမ်ၼိုင်ႈဝၼ်းၼႆႉ ၼိုင်ႈၶမ်ႈၼၼ်ႉၼႃႇၼႃႇ လႆႈၸၢႆႇၵႃႈၶွၼ်ႇၼႆႉ 45 ဝၢတ်ႇၼႆၶႃႈဝႃႈ။ 45 ဝၢတ်ႇၼႆႉ ၵႃႈသႅင်ၶၢၼ်းၼႆၶႃႈၼႃႇ ၵႃႈတီႈမၼ်းၵေႃႈ ပေႃးဝႃႈပႃးလူတ်ႉၵႂႃႇႁၢင်ႈ ၵႂႃႇလႄႇၼႆၵေႃႈ ႁၢမ်ႈလႆႈပၼ်ထႅင်ႈၵႃႈဝႆႉလူတ်ႉ။ ဝဵင်းတႃႈၶီႈလဵၵ်းၼႆႉ မိူဝ်ႈလဵဝ်ၼႆႉ ၾႆးၾႃႉဢမ်ႇလႆႈတင်းဝၼ်း ဢမ်ႇလႆႈ 24 ၸူဝ်ႈမူင်းၶႃႈၼႃႇ။ ၼိုင်ႈပွၵ်ႉၼႆႉလႆႈၵႃႈၼႆႉ ၼိုင်ႈပွၵ်ႉလႆႈၵႃႈၼႆႉ လႆႈပၼ်ႇပုတ်ႈၵၼ် တင်ႈတႄႇလိူၼ်ပူၼ်ႉမႃး ၽၢႆႇမိူင်းထႆး သင်ႇတတ်းပႅတ်ႈၾႆးၾႃႉႁေ ဢိၼ်ႇထႃႇၼႅတ်ႉၼၼ်ႉၵေႃႈ ဢမ်ႇလႆႈဢႃႈၶႃႈၼေႃႈ။ ဢၼ်ၸႂ်ႉမိူဝ်ႈလဵဝ်ၼႆႉၵေႃႈ လႆႈၵႂႃႇဢဝ်မႃးတီႈမိူင်းလၢဝ်းႁေ မႃးၸႂ်ႉ။ လၢဝ်းသမ်ႉဢမ်ႇပၼ်မႃးတဵမ်တဵမ်ထူၼ်ႈထူၼ်ႈ ႁႅင်းမၼ်းဢမ်ႇၸၢင်ႈပွႆႇၶိုတ်းပၼ်လႆႈတင်းဝဵင်း ယွၼ်ႉၼၼ်လႄႈ လႆႈမႅင်ႇၵၼ်ၸႂ်ႉ ၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈၵူၼ်းၸဝ်ႈၵုၼ်ႇၸဝ်ႈလၢၼ်ႉၶဝ် ၸဝ်ႈလၢၼ်ႉၶၢႆတၢင်းၵိၼ်ၶဝ် မီးလွင်ႈယၢပ်ႇၽိုတ်ႇ တႃႇတေၵဵပ်းတၢင်းၵိၼ် ၶွင်ၸႂ်ႉ ၽၵ်းယိူဝ်ႈၼၢင်းၶဵဝ် ၼိူဝ်ႉၼင် ၸိူဝ်းၼႆႉ ႁၢမ်ႈလူဝ်ႇၸႂ်ႉတူႈယဵၼ်ၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ဢၼ်ၼႆႉၵေႃႈ ပဵၼ်လွင်ႈယၢပ်ႇၽိုတ်ႇတႄႉတႄႉဝႃႈဝႃႈၼႆၶႃႈ တႃႇၵူၼ်းၶၢႆၵုၼ်ႇၶဝ် ၼႂ်းဝဵင်းတႃႈၶီႈလဵၵ်းၶႃႈၼႃႇ။ ၼႆႉၵေႃႈ လီႁၼ်ၸႂ်ၶဝ်ၶႃႈၼေႃႈ။ သင်ၸိူဝ်ႉဝႃႈ တေႁဵတ်းသင်ၵႂႃႇတၢင်းၼႃႈၼႆၵေႃႈ ဢၼ်ၼႆႉတႄႉၵေႃႈ တေလႆႈဝူၼ်ႉပႃးၶႃႈၼႃႇ။ ဢၼ်မၢၼ်ႈသမ်ႉ ၸဝ်ႈၼႃႈတီႈ ၽၢႆႇသီႇပိၼ်ႇၶဝ်သမ်ႉ ၵုမ်ႇမၢင်ႉၶႂ်ႈၵဵပ်းၶွၼ်ႇၵူၺ်းၼႆၶႃႈ။ ဢၼ်ၵူၼ်းမိူင်းၵေႃႈ ယၢပ်ႇၸႂ်ၵူႈၽၢႆႇၽၢႆႇၼႆ ပဵၼ်ၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ထႅင်ႈႁူဝ်ၼိုင်ႈ။ ယဝ်ႉၵေႃႈ ႁဝ်းၵႂႃႇထႅင်ႈႁူဝ်ၼိုင်ႈၶႃႈ။ တီႈဝဵင်းၵၢၼ်ႇလေႃႉ မိူင်းတႆးပွတ်းၸၢၼ်းၼႆႉၶႃႈၼေႃႈ မိူဝ်ႈလဵဝ် ၸဝ်ႈၼႃႈတီႈပလိၵ်ႈၶဝ် ႁၼ်ၼႃႈငိုၼ်းၼႃႇၼႆၶႃႈ။ မိူဝ်ႈဝႃးၼႆႉ ငိၼ်းၶၢဝ်ႇဝႃႈ မႃးၺွပ်းၵႂႃႇ သွင်ၵေႃႉၽူဝ်မေး ဢၼ်ႁဵတ်းၵၢၼ်ၶၢႆ သွင်တူဝ်သၢမ်တူဝ်ၼႆႉၼႆၶႃႈၼႃႇ။ ၺွပ်းၵႂႃႇ သွင်ၵေႃႉၽူဝ်မေးၼႆႉ ပွႆႇမေးမၼ်းဢွၵ်ႇမႃးႁေၵေႃႈ ၸႂ်ႉမေးမၼ်းမႃးႁႃငိုၼ်း တႃႇ 200 သႅၼ်ၼႆၶႃႈ ႁႂ်ႈၵႂႃႇထုတ်ႇၽူဝ်မၼ်းဢွၵ်ႇမႃးၸၢၵ်ႇၼႂ်းၶွၵ်ႈ ႁဵတ်းၵၢၼ်ၺွပ်းဢၼ်ပိူၼ်ႈႁဵတ်းၽိတ်းၼႆႁေတႃႉၵေႃႈ ဢမ်ႇၸႂ်ႈဝႃႈႁဵတ်းတႃႇႁႂ်ႈပိူၼ်ႈလၢပ်ႇ ႁဵတ်းတႃႇႁႂ်ႈလွင်ႈလီႁၢႆ ဢမ်ႇၸႂ်ႈၶႃႈၼႃႇ၊ ႁဵတ်းတႃႇဢဝ်ၵိၼ်ငိုၼ်းၼႆ။ ဢၼ်ၼႆႉၵေႃႈ ၵူၼ်းမိူင်းဢွၵ်ႇမႃးလၢတ်ႈၼႄ တီႈသိုဝ်ႇၶၢဝ်ႇမႄႈၶွင်ဢွၵ်ႇမႃးၶႃႈၼႃႇ။ ဢၼ်ၼႆႉၵေႃႈ တီႈဝဵင်းၵၢတ်ႇလေႃႉၼႆၶႃႈ။ သင်ဝႃႈပီႈၼွင်ႉၶဝ် မီးယူႇတီႈဝဵင်းၵၢတ်ႇလေႃႉၼႆ တေႁဵတ်းသင်ၼႆၵေႃႈ ၶႅၼ်းတေႃႈၾၢင်ႉၵၼ်ၶႃႈၼေႃႈ။ မိူဝ်ႈလဵဝ်ၼႆႉၼႃႇ ၶုၼ်ဢမ်ႇလီ မိူင်းဢမ်ႇလီ မိူင်းၵေႃႈလူႉၼႃႇ၊ ႁဝ်းပဵၼ်ၵူၼ်းမိူင်း ၶႅၼ်းယၢပ်ႇၸႂ်ၼၼ်ႉၼႃႇၼေႃႈ။ ၵႂႃႇထႅင်ႈႁူဝ်ၼိုင်ႈၶႃႈ။ ၶၢဝ်ႇၵေႃႈ ၶႃႈ ပေႃးလႆႈမီးၵေႃႈ မၼ်းမီးလၢႆလၢႆႁူဝ်၊ ပေႃးဢမ်ႇမီးၵေႃႈ ဢမ်ႇမီးၶႃႈၼေႃႈ၊ ဢမ်ႇၸၢင်ႈဝႃႈႁိုဝ်။ ၵၢတ်ႇလေႃႉယဝ်ႉၵေႃႈ ၵႂႃႇထႅင်ႈၶိူဝ်းၸႃးၽႅၼ်ႉၶႃႈၼႃႇ၊ ၸႃးၽႅၼ်ႉ ဢၼ်မီးတီႈသူၺ်ႇၵူဝ်ႇၵူဝ်ႇ မိူင်းယၢင်းၽိူၵ်ႇ ဢၼ်ၸုမ်း BGF ၶဝ် ဢဝ်ပုၼ်ႈၽွၼ်းတူၺ်းထိုင်ဝႆႉၼၼ်ႉၶႃႈၼႃႇ။ ၶဝ်ၺွပ်းဝႆႉၼႆႉ ၵူၼ်းႁူဝ်မိုၼ်ႇမၼ်းၼႆႉ ပႃးမိူင်းၶႄႇၼႆႉ ၼမ်ၼႃႇၼႃႇ၊ ဢၼ်မီးယူႇ 1403 ၵေႃႉၼႆႉၶႃႈ။ 1403 ၵေႃႉၼႆႉ ၶဝ်သူင်ႇမိူဝ်းတႃႇ 4 ဝၼ်း၊ ဝၼ်းၼႆႉပဵၼ်ဝၼ်းလိုၼ်းသုတ်းယဝ်ႉၼႆၶႃႈၼႃႇ။ လုၵ်ႉတီႈမိူင်းထႆး လုၵ်ႉတီႈၶူင်ႁိူဝ်းဝိၼ်မႄႈသွတ်ႇႁေၵေႃႈ သူင်ႇမိူဝ်းတီႈမိူင်းၶႄႇၵမ်းသိုဝ်ႈၼၼ်ႉၼႃႇၼႃႇ။ မိူဝ်ႈဝၼ်းထီႉ 6 ၼႆႉ သူင်ႇၵႂႃႇ 456 ၵေႃႉ၊ ဝၼ်းထီႉ 7 ၵေႃႈ 456 ၵေႃႉ၊ ဝၼ်းထီႉ 8 304 ၵေႃႉ၊ မိူဝ်ႈၼႆႉ 214 ၵေႃႉ ၵမ်းလိုၼ်းယဝ်ႉၼႆၶႃႈၼႃႇ။ ၶဝ်သူင်ႇမိူဝ်းထိုင်မိူင်းၶႄႇ။ ဢၼ်ၼႆႉပဵၼ်ၵူၼ်းမိူင်းၶႄႇလၢႆလၢႆၶႃႈၼႃႇ၊ ၵူၼ်းမိူင်းတၢင်ႇတီႈတႄႉၵေႃႈဢမ်ႇပႃး။ ဢၼ်ၼႆႉတေပဵၼ်ႁိုဝ်မီးႁိုဝ်ၼႆၵေႃႈ ႁဝ်းၶႃႈ ပႂ်ႉတူၺ်းၸွမ်းၵၼ်ထႅင်ႈၶႃႈၼေႃႈ။ 1430 ၼႆၶႃႈ။ ၶႂၢင်းပၼ်ဢိတ်းၼိုင်ႈ မိူဝ်ႈၵႆႈၼႆႉ ၶႃႈလူၽိတ်း ဢဝ်သုၼ်မၼ်းမႃးယူႇတၢင်းၼႃႈ။ ယဝ်ႉၵေႃႈ ၶၼ်ငိုၼ်း ၶၼ်ၶမ်း မိူၼ်ၵဝ်ႇ မိူၼ်မိူဝ်ႈၸဝ်ႉၶႃႈၼႃႇ။ ဝၼ်းမိူဝ်ႈၼႆႉၵေႃႈ ယၢဝ်းၼႃႇၶႃႈၼေႃႈ၊ ယွၼ်းလိုဝ်ႈၵွၼ်ႇၶႃႈ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈ။ ၶႃႈႁဝ်းယူႇႁိူၼ်းဢၢၼ်ႇၶၢဝ်ႇ ပႃႈၼၢင်းၶႃႈ။ မႂ်ႇသုင်ၶႃႈ။ ယႃႇပေလိုမ်း ၵူတ်းတိတ်းတၢမ်းၶႃႈၼႃႇ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။